ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ပီႈၼွင်ႉၶိူဝ်းတႆးႁဝ်းၶႃႈ ပီႈၼွင်ႉၸိူဝ်ႉၶိူဝ်းတႆးႁဝ်းၶႃႈတင်းသဵင်ႈ မိူဝ်ႈလဵဝ်ၼႆႉၼေႃႈ ပီႈၼွင်ႉၶႃႈ ပဵၼ်ၶၢဝ်းယၢမ်းဢၼ်ႁဵတ်းႁႆႈႁဵတ်းသူၼ်ႁဵတ်းၼႃး ပီႈၼွင်ႉၶႃႈၼေႃႈ ၶၢဝ်းယၢမ်းဢၼ်သႂ်ႇႁႆႈသႂ်ႇသူၼ် ႁဵတ်းႁႆႈႁဵတ်းၼႃးၼေႃႈ။ ႁဵတ်းၼႃးၼႆႉ မၢႆထိုင်ၶႃႈယဝ်ႉ မၢင်တီႈလႆႈထိုင်ၶႃႈယဝ်ႉ ပီႈၼွင်ႉၶႃႈ ပီႈၼွင်ႉတၢင်းပွတ်းႁွင်ႇၶႃႈပုၼ်ႉၼေႃႈ ၵူၼ်းမိူင်းတႆးႁဝ်းၶႃႈတင်းသဵင်ႈ ၶိူဝ်းတႆးၵဝ်ၶႃႈတင်းသဵင်ႈၼေႃႈ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈတင်းသဵင်ႈ မိူဝ်ႈလဵဝ်ၼႆႉ ႁဝ်းၶႃႈ ၵူၼ်းၶိူဝ်းတႆး ၸိူဝ်ႉၶိူဝ်းတႆး ၸၢဝ်းၶိူဝ်းတႆး ဢၼ်ပၵ်းသဝ်းၼႂ်းမိူင်းၸိုင်ႈတႆး 62,500 လၵ်းမႆးႁဝ်းၶႃႈၼႆႉ ႁဝ်းၶႃႈပီႈၼွင်ႉၵူၼ်းမိူင်း လႄႈသင် ၵေႃႉသိုၵ်းၵေႃႉႁၢၼ်လႄႈသင် ၸုမ်းပျီႇတူႉၸိတ်ႉၶဝ်လႄႈသင် တင်းသဵင်ႈ ပီႈၼွင်ႉၼေႃႈ ပေႃးၵႂႃႇမႃးထူၺ်ႈပိူၼ်ႈၼႆၸိုင် လွၵ်းလၢႆး ၵၢၼ်တႃႇတေဢဝ်သုၼ်ႇလႆႈသုၼ်ႇပဵၼ်ၸိူဝ်ႉၶိူဝ်းတႆးႁဝ်းၶႃႈၼႆႉ ၶိုၼ်းၼႆႉၼႆ ၵူၼ်းဢၼ်မီးပဝ်ႇသုတတႄႉတႄႉဝႃႈဝႃႈၼၼ်ႉတႄႉ ၵူၼ်းဢၼ်မီးပဝ်ႇသုတတႄႉတႄႉဝႃႈၼၼ်ႉတႄႉ ဢၼ်တႃႇတေႁၵ်ႉၸိူဝ်ႉၸၢတ်ႈဝၢၼ်ႈမိူင်းဢၼ်ၼၼ်ႉ မၼ်းမီးၵမ်ႇၵႄႇ ပီႈၼွင်ႉၶႃႈၼႃႇ။ ၵွပ်ႈပိူဝ်ႈဝႃႈ ၵူၼ်းဢၼ်မီးၼမ်ႉၵတ်ႉတၢင်းၶႅၼ်ႇ ၵူၼ်းဢၼ်မၢၵ်ႈမီးလီပဵၼ် ၵူၼ်းဢၼ်မီးၸိုဝ်ႈမီးသဵင် ၵူၼ်းဢၼ်မီးပိၺ်ႇၺႃႇၸိူဝ်းၼၼ်ႉၼႆႉ ၶဝ်ၵူဝ်လူႉၵူဝ်တၢႆ ၵူဝ်လူႉၵူဝ်တၢႆ ၵူဝ်သုမ်းၵူဝ်ၵွတ်ႇၵူဝ်ၽၢၼ် ပီႈၼွင်ႉၶႃႈ။ ၶဝ်ၶႃႈဢမ်ႇၶႂ်ႈႁဵတ်း လွင်ႈၵၢၼ်မိူင်း ၵၢၼ်ၸိူဝ်ႉၵၢၼ်ၶိူဝ်း ၵၢၼ်ၸၢတ်ႈၵၢၼ်ဝၢၼ်ႈၵၢၼ်မိူင်း ၵွပ်ႈပိူဝ်ႈသင် ၶဝ်ၵေႃႈ လွင်ႈၼိုင်ႈသွင်တၢင်း ၶဝ်ဝႃႈ ၶဝ်လႆႈၵိၼ်လီယူႇလီ ၵတ်းတူဝ်ယဵၼ်ၸႂ် ၼႃႈႁိူၼ်းၽႂ်မၼ်း ပီႈၼွင်ႉၶႃႈၼႃႇ။ ၸၢၼ်ႈႁဵတ်းသိုၵ်းယူႇမိူဝ်ႈလဵဝ် ၵမ်ႈပႃႈၼမ်ၼႆႉ ပီႈၼွင်ႉၶႃႈၼႃႇ။ ၸၢၼ်ႈဝၢၼ်ႈၼွၵ်ႈၼႃးပၢင်ႇႁဝ်း ၵမ်ႈပႃႈၼမ်ဢႃႈ ဢၼ်ပဵၼ်ၸဝ်ႈပဵၼ်ၶုၼ် ၶုၼ်ႁၢၼ် ၶုၼ်သိုၵ်း ၸဝ်ႈသိုၵ်းႁဝ်းၶႃႈ ၵမ်ႈပႃႈၼမ်ၼႆႉ ပဵၼ်ၵူၼ်းဝၢၼ်ႈၼွၵ်ႈၼႃးပၢင်ႇႁဝ်း ဢၼ်တႆႇတဝ်ႈၶိုၼ်ႈမႃး မိူၼ်ၼင်ႇသိၶူဝ်လႆၼၼ်ႉၼေႃႈ မီးၵႂၢမ်းႁူႉၵေႃႈ မိူၼ်ၼင်ႇပထဝီသိုၵ်းၶဝ်ၼႆႉၵေႃႈ တႆႇၶဝ်ႈတႆႇၶိုၼ်ႈ တႆႇၶိုၼ်ႈ တႆႇၶိုၼ်ႈ တႆႇၶိုၼ်ႈမႃး တႆႇၶိုၼ်ႈမႃး ၸူၼ်ပဵၼ် တေႃႇထိုင် ပေႃးထိုင်ပဵၼ် ႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်း မၼ်းၸဝ်ႈလႆႈတူဝ်ထူပ်းတႃႁၼ် မၼ်းၸဝ်ႈလႆႈၶဝ်ႈပၢင်တိုၵ်းပိုတ်းယိုဝ်း မၼ်းၸဝ်ႈလႆႈႁဵၼ်းမႃး ႁူႉၸႃႉၸႃႉၵူႈလွင်ႈ ႁႂ်ႈတႆႇတဝ်ႈၶိုၼ်ႈမႃး လႄႈ လႆႈပရသူပ်ႇၵၢၼ်ႇ ၵႂၢမ်းတႆးပိူၼ်ႈဝႃႈ လႆႈမီးတၢင်းႁူႉ ပၢႆးတိုၵ်းလႄႈသင် ပၢႆးၵၢၼ်မိူင်းလႄႈသင် ပၢႆးသိုၵ်းလႄႈသင် ပၢႆးလိမ်ႇမႃႇလႄႈသင် ၸိူဝ်းၼႆႉၼႆႉ မၼ်းၸဝ်ႈလႆႈ ပိူၼ်ႈဝႃႈ ၵဵပ်းၵဵဝ်ႇၶိုၼ်ႈမႃး ပီႈၼွင်ႉၶႃႈၼႃႇ။ ၵူၺ်းၼႃႇ ၸၢၼ်ႈပိူၼ်ႈၵႂႃႇႁဵၼ်းလိၵ်ႈတွၵ်ႇတႃႇ ယူႇၼွၵ်ႈမိူင်း ဢမေႇရိၵၢၼ်ႇ ၵျႃႇပၢၼ်ႇ မိူင်းၵလႃး ဢိၼ်ႇတိယ မိူင်းၵလႃး ၾရင်ႇသဵတ်ႈ ၼီႇထိူဝ်ႇလႅၼ်ႇ သဝိတ်ႉသႃႇလႅၼ်ႇ ၸိူဝ်းၼႆႉလႄႈ တႃႇတေမႃးပဵၼ်ဢွၼ်ႁူဝ်ထူဝ်းၼႃႈ ဢၼ်ပဵၼ်ၼေႃႇတႅၼ်းၶိူဝ်းၶႃႈ ဢၼ်ပၵ်းသဝ်းယူႇၼႂ်းမိူင်းတႆး ၸိူဝ်ႉၶိူဝ်းတႆး ၸၢဝ်းၶိူဝ်းတႆး ဢၼ်တုၵ်ႉယၢပ်ႇၵမ်ႉၵိၼ်ၶၢၼ်ၸႂ်ၼႆႉ ဢမ်ႇမီးၶႃႈ ပီႈၼွင်ႉၶႃႈၼႃႇ ဢမ်ႇမီး ပႆႇႁၼ်ၶႃႈ ၵၢပ်ႈႁၼ် ၵၢပ်ႈသိုပ်ႇပၢၼ်ၼႆႉ ပႆႇႁၼ်ၶႃႈ ဢမ်ႇပႆႇႁၼ်ဝႃႈ ပႆႇႁၼ်ၶႃႈ ပီႈၼွင်ႉၶႃႈၼႃႇ။ ဢၼ်တိုၵ်ႉႁၼ်ၼႆႉ ဢၼ်ႁဝ်းၶႃႈလႆႈႁၼ်ယူႇမိူဝ်ႈလဵဝ်ၼႆႉ ၼႂ်းမိူဝ်ႈမၼ်းၸဝ်ႈမူႇႁိင်း ၵေႃႈမၼ်းၸဝ်ႈၵေႃႈ ဢမ်ႇလႆႈၵႂႃႇႁဵၼ်းၼွၵ်ႈမိူင်း တၢင်းႁူႉမၼ်းၸဝ်ႈၵေႃႈ ဢမ်ႇလႆႈၸူပ်း ဢမ်ႇမီးၸၼ်ႉ ၵူၺ်းၼႃႇ မၼ်းၸဝ်ႈၵေႃႈလႆႈ ထိုင်ၸႃႉမူႇလႆႈၸၼ်ႉ ပဵၼ်ႁူဝ်ပဝ်ႈလူင် ၵွၼ်းၸိူင်းၶိုၼ်ႈမႃး ၵွပ်ႈပိူဝ်ႈၼမ်ႉၵတ်ႉတၢင်းၶႅၼ်ႇမၼ်းၸဝ်ႈလႄႈ ပၢႆးဝူၼ်ႉမၼ်းၸဝ်ႈလႄႈ မၼ်းလဵပ်ႈႁဵၼ်းဢဝ်ၸွမ်းၼႃႈၵၢၼ် တီႈမၼ်းၸဝ်ႈတူဝ်ထူပ်းတႃႁၼ်ၼၼ်ႉလႄႈၼႆႉ မၼ်းၸဝ်ႈလႆႈမီးၼမ်ႉၵတ်ႉၶိုၼ်ႈမႃး သေလႆႈမႃး ဢွၼ်ႁဵတ်းဢွၼ်သၢင်ႈ ဢွၼ်ပွင် ဢၼ်ပဵၼ်တပ်ႉသိုၵ်း ၸဝ်ႈၵွၼ်းၸိူင်း ဢၼ်ၸဝ်ႈမူႇႁိူင်း ၸဝ်ႈမူႇႁိင်းဢၼ်ၼၼ်ႉ မိူဝ်ႈယၢမ်းၸိူဝ်းၼၼ်ႉၵေႃႈ မၢၼ်ႈၶဝ်ၵေႃႈ လမ်းပိုတ်ႇလမ်းယိုဝ်းမၼ်းၸဝ်ႈၼႆႉ ဢမ်ႇထၢၼ်ႇဝႆႉပွၵ်ႈၼႃႇ မႄႈၼွင်ႉၼႃႇ။ ပီၼိုင်ႈပီၼိုင်ႈ ပီၼိုင်ႈပီၼိုင်ႈ ၶၢဝ်းၼိုင်ႈၶၢဝ်းၼိုင်ႈၼႃႇ။ ၵွပ်ႈၼၼ်ၵေႃႈ ၶႃႈၸင်ႇမႃးလၢတ်ႈၼႄ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈဝႃႈ ၸိူဝ်ႉၶိူဝ်းတႆးႁဝ်းမိူဝ်ႈလဵဝ်ၼႆႉ ပေႃးမႃးထၢမ်တႄႉတႄႉၼႆ ၵူၼ်းမီး ၵူၼ်းမၢၵ်ႈၵူၼ်းမီး ဢၼ်ပဵၼ်တႆးႁဝ်း ၵူၼ်းမီးပိင်ႇၺႃႇ ပူႇသုတႃႉ ၵမ်ႈပႃႈၼမ်ၼႆႉ တႃႇတေႁၵ်ႉၸိူဝ်ႉႁၵ်ႉၸၢတ်ႈႁၵ်ႉၶိူဝ်းလူးသေၵေႃႈၼႆ ၵမ်းၵႄႇၶႃႈ ပီႈၼွင်ႉၶႃႈၼႃႈ။ တႃႇတေမႃးဢွၼ်တူဝ်ထူၼ်ႈ ဢွၼ်ႁူဝ်ထူၼ်ႈၼႃႈလႄႈ ႁဵတ်းသၢင်ႈၵႂႃႇ ၵဝ်ၼႆႉမီးငိုၼ်းၶမ်း ၵဝ်ၼႆႉမီးပိင်ႇၺႃႇ ၵဝ်ၼႆႉၸူပ်းၸၼ်ႉဢွင်ႇပွႆႉၼႆႉ ၵဝ်ၽၢၼ်ႇဢေႃးသတြေးလီးယႃးမႃးၼႆႉ ၼႄႇထိူဝ်ႇလႅၼ်ႇမႃးၼႆႉ ၾရင်ႇသဵတ်ႈမႃးၼႆႉ ဢင်းၵိတ်ႉမႃးၼႆႉ ဢမေႇရိၵၢၼ်ႇမႃးၼႆႉ ၵျႃႇပၢၼ်ႇမႃးၼႆႉၼႆ မႃးဢွၼ်ထူၼ်ႈၼႃႈ ၼွတ်ႉဢႅၼ်ႇၶိူဝ်း သမ်ႉပေႃးလႆႈဢွၵ်ႇပူတ်းမုၼ်း လွတ်ႈတႄႉၶီႈၶႃႈမၢၼ်ႈၼၼ်ႉၼႃႇ မီးၶႃႈ ပီႈၼွင်ႉၶႃႈ မီးၽႂ် မႃးထတ်းတူၺ်းလီ မီးၽႂ်ၶႃႈ။ ပေႃးမႃးထတ်းတူၺ်းလီလီၼႃႇ မီးၽႂ် ပီႈၼွင်ႉၶႃႈၼႃႇ ပႆႇမီးၽႂ်ၶႃႈ။ ၵွပ်ႈပိူဝ်ႈၼႆ ၶဝ်ၵူဝ်တၢႆ ပီႈၼွင်ႉၼႃႇ ၵူဝ်တၢႆပႅတ်ႈၵႂၢမ်းႁူႉၶဝ် ၵူဝ်တၢႆပႅတ်ႈ တႃႇပဵၼ်ၵူၼ်းမီးပိင်ႇၺႃႇၵေႃႈ ၵူဝ်တၢႆပႅတ်ႈၵႂၢမ်းႁူႉၶဝ် ၵူဝ်တၢႆပႅတ်ႈလွင်ႈလၵ်းလွင်ႈလႅမ်ၶဝ်။ ပိူင်ၼိုင်ႈ လွင်ႈၼိုင်ႈသွင်တၢင်းၵေႃႈ မၢၼ်ႈ ပေႃးယူႇၸွမ်းမၢၼ်ႈၵေႃႈ မၢၼ်ႈၵေႃႈပၼ်ၵိၼ်ငိုၼ်းလိူၼ်ႁႂ်ႈယၼ်ႇ ငိုၼ်းလိူၼ်ႁႂ်ႈ လႄႈ လႃႉၸႃႇၸႃႉႁႂ်ႈ ႁဵတ်းၼႆၼႃႇ ပီႈၼွင်ႉႁဝ်းၼႃႇ။ ပေႃးလႆႈယူႇၵႂႃႇ မီးၼႃႈမီးတႃ ၶဝ်ႈၵဵဝ်ႇဢွၵ်ႇဝၢၼ်ႈ ၶဝ်ႈၵဵဝ်ႇဢွၵ်ႇဝၢၼ်ႈ ၶဝ်ႈၵဵဝ်ႇဢွၵ်ႇမိူင်းမၼ်းႁႂ်ႈၼႆ မီးလူတ်ႉမီးၵႃး ႁဝ်းၵႂႃႇယူႇၼႂ်းၵျူဝ်းၼႂ်းဝဵင်းၼႆႉ ပဵၼ်ၼၼ်ၼႃႇ ပီႈၼွင်ႉႁဝ်းၶႃႈ။ ၼႆႉ ၵူၼ်းမီးမိူင်းတႆးႁဝ်းၶႃႈၼႆႉ မိူၼ်ၵူၼ်းမီးၼွၵ်ႈမိူင်း။ ၵူၼ်းမီးၼွၵ်ႈမိူင်းၼႆႉၼႆႉ ပိူၼ်ႈၵမ်ႉထႅမ် ၵူၼ်းမီးၼွၵ်ႈမိူင်း ပိူၼ်ႈၵမ်ႉထႅမ်သိုၵ်းပိူၼ်ႈ။ ၵူၼ်းမီးပိင်ႇၺႃႇၼွၵ်ႈမိူင်း ပိူၼ်ႈၵမ်ႉထႅမ်သိုၵ်းပိူၼ်ႈ ပီႈၼွင်ႉႁဝ်းၼႃႇ။ ပိူၼ်ႈၶဝ်ႈၸွႆႈႁဵတ်းသၢင်ႈတပ်ႉသိုၵ်းပိူၼ်ႈ။ ၼင်ႇမိူင်းယူႇၶရဵၼ်းၵၼ်ၼႆႉ ပိူၼ်ႈ ၵူၼ်းမီးၵေႃႈ ပိူၼ်ႈၵေႃႈၸွႆႈ ပိူၼ်ႈၵေႃႈၸွႆႈၼင်ႇဢၼ်ပွင်ပဵၼ်လႆႈ ၸွႆႈသိုၵ်းပိူၼ်ႈ ၼင်ႇႁိုဝ်ပေႃးတေတေႃႇသူႈလႆႈ ဢၼ်ပဵၼ် ရတ်ႉသျႃးမႃး ၽိုတ်ႉႁိမ်ဢဝ်ၸၼ်ဢဝ်မိူင်းၶဝ်ၼၼ်ႉၼႆႉ ပီႈၼွင်ႉၼႃႇ။ ၵူၼ်းမီးပိင်ႇၺႃႇၵေႃႈၸွႆႈ ႁဵတ်းသင်လႆႈၵေႃႈႁဵတ်း ပီႈၼွင်ႉၼႃႇ ႁဵတ်းသင်လႆႈၵေႃႈႁဵတ်း ပိူၼ်ႈႁဵတ်းၸိူင်ႉၼၼ်တႄႉတႄႉဝႃႈ။ တႆးႁဝ်းၶႃႈၼႆႉ ႁဝ်းၶႃႈ တင်ႈတႄႇႁဝ်းၶႃႈႁူႉဝႃႈ ႁဝ်းၶႃႈတူၵ်းတႂ်ႈၶီႈၶႃႈမၢၼ်ႈမႃးၼႆႉ ၶဝ်ႈတင်း 76 ပီၼႆႉ တေႃႇထိုင်မႃးပီ 2023 ႁဝ်းၶႃႈမႃးတူၵ်းယူႇပႃႈတႂ်ႈၶီႈၶႃႈသိုၵ်းၸၢဝ်းၶိူဝ်းထႅင်ႈ မၢင်မူႇမၢင်ၸုမ်းထႅင်ႈ ပီႈၼွင်ႉၼႃႇ။ ႁဝ်းမႃးတူၵ်းယူႇတႂ်ႈၶီႈၶႃႈသိုၵ်းၸၢဝ်းၶိူဝ်း မၢင်မူႇမၢင်ၸုမ်းလႄႈၼႆႉ ၶိူဝ်းတႆးႁဝ်းၶႃႈၼႆႉ ယႃႇတေဝႃႈၶိုၼ်ႈယႂ်ႇ ၶိုၼ်ႈယႂ်ႇ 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 တီႈၶိုၼ်ႈဢႃႈ ၼႆႉႁဝ်းၶႃႈတေတူၵ်းတႅမ်ႇ တူၵ်းတႅမ်ႇ တူၵ်းတႅမ်ႇမႃး။ မိူဝ်ႈၵူႈပွၵ်ႈၼႆႉ ႁဝ်းၶႃႈယူႇပႃႈတႂ်ႈၶိူဝ်းမၢၼ်ႈ လူင်ပွင်ၸိုင်ႈမၢၼ်ႈ ၸၢဝ်းၶိူဝ်းမၢၼ်ႈ သိုၵ်းမၢၼ်ႈ ၼႃႇ ပီႈၼွင်ႉၼေႃႈ။ မိူဝ်ႈၼႆႉ ႁဝ်းၶႃႈသမ်ႉ လိူဝ်သေၼၼ်ႉၵေႃႈ သမ်ႉမႃးယူႇပႃႈတႂ်ႈသိုၵ်းၸၢဝ်းၶိူဝ်းထႅင်ႈ ပီႈၼွင်ႉၶႃႈၼႃႇ။ မႃးယူႇပႃႈတႂ်ႈသိုၵ်းၸၢဝ်းၶိူဝ်းထႅင်ႈ ႁဝ်းတေ မိူဝ်ႈလႂ်ႁဝ်းတေ ၽူဝ်ႇဢွၵ်ႇၼမ်ႉလႆႈ ပီႈၼွင်ႉၼေႃႈ။ မိူဝ်ႈလႂ်ႁဝ်းတေၽူဝ်ႇဢွၵ်ႇႁူးလိၼ်ႁဝ်းၵေႃႈလႆႈ မိူဝ်ႈလဵဝ်ၼႆႉ ပီႈၼွင်ႉၶႃႈၼႃႇ။ ၵွပ်ႈပိူဝ်ႈၼႆ ဢၼ်ပဵၼ်ၽူႈၶတ်းၶႅၼ်ႇ ၽူႈလူင်ႉလႅၼ်ႇဢင်းၵိတ်ႉၼႆႉ လၢတ်ႈလႆႈပႃႉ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  ၵဝ်မေႃဢင်းၵိတ်ႉ ၵဝ်ၵႃႈဢင်းၵိတ်ႉ ၵဝ်လႅတ်းၼႆ ၸိူဝ်းၼႆႉ သမ်ႉလႅတ်းယူႇၼႂ်းပိူၼ်ႈ ပီႈၼွင်ႉၼႃႇ။ သမ်ႉလႅတ်းယူႇၼႂ်းပိူၼ်ႈ သမ်ႉလႅတ်းယူႇၼႂ်းမိူင်းပိူၼ်ႈ သမ်ႉလႅတ်းယူႇၼႂ်းၸိူဝ်ႉၶိူဝ်းပိူၼ်ႈ ပီႈၼွင်ႉၼႃႇ။ သမ်ႉမႃးလႅတ်းၼႂ်းၸိူဝ်ႉၶိူဝ်းႁဝ်း ဝၢၼ်ႈမိူင်းႁဝ်း ဢွၼ်ၼေႃႇတႅၼ်းၶိူဝ်းႁဝ်း လုၵ်ႉတိုၼ်ႇႁိုၼ်ၶိုၼ်ႈမႃး ၼင်ႇႁဝ်းပေႃးတေလႆႈၽွမ်ႉႁူမ်ႈၵၼ် ၸိူဝ်ႉၸၢတ်ႈႁဝ်းပေႃးတေမီးလွင်ႈၽွမ်ႉႁူမ်ႈ ၼႂ်းၸိူဝ်ႉၸၢတ်ႈၸိူဝ်ႉၶိူဝ်းႁဝ်း ၼင်ႇႁဝ်းပေႃးတေလႆႈမႃးလွင်ႈထၢင်ႇႁၢင်ႈၶိုၼ်း ဢၼ်သုၼ်ႇလႆႈသုၼ်ႇပဵၼ်ႁဝ်း တႄႉဝႃႈ ၽႅၼ်ႇလိၼ်ႁဝ်းၵေႃႈ ၵႂၢင်ႈၵႅပ်ႈ ၵႂၢင်ႈတင်းၵႂၢင်ႈၵႅပ်ႈမၼ်းၵေႃႈ 62,100 လၵ်းမႆးၼၼ်ႉ ဢမ်ႇမီးၶႃႈ ဢမ်ႇမီး ဢမ်ႇပႆႇႁၼ်ၽႂ်လႃႈ ဢမ်ႇပႆႇႁၼ်ၸဝ်ႈလႂ်ၶိုၼ်ႈမႃးဝႃႈ ၵဝ်ၼႆႉလူင်းၸူပ်းဢင်းၵိတ်ႉမႃး တၼ်းၵျွင်း MBA MA ယူႇဢင်းၵိတ်ႉမႃး ၵဝ်ၼႆႉယူႇဢမေႇရိၵႃႇမႃး ပီႈၼွင်ႉႁဝ်းၼႃႇ ၵဝ်ၼႆႉယူႇၵၼ်ၼႆႉမႃးၼႆ ၵမ်းဝႃႈၼမ် ပေႃးမႃးႁႃသိုၵ်းတႆး မိူၼ်မိူဝ်ႈလဵဝ်ၼႆႉ မႃးႁႃတၢင်းပေႃႈထဝ်ႈမူၺ်းႁိင်း မႃးႁႃတၢင်းပေႃႈထဝ်ႈယွတ်ႈသိုၵ်းၵေႃႈ မီးလွင်ႈတေၸူၵ်းဢဝ်ၼႂ်းထူင်ၼႂ်းထေႃး ပေႃႈထဝ်ႈယွတ်ႈသိုၵ်းၵႂႃႇၵူၺ်း ၸုမ်းၸိူဝ်းၼႆႉ ပေႃးမႃးၼင်ႈၸဝ်ႈပၢင်ႇၾႃႉၼႆၵေႃႈ ၵူၼ်းၼၼ်ႉမီးပိင်ႇၺႃႇ မႃးသုတ်းတၢႆၼႆႉၵေႃႈ တေမႃးၸူၵ်းဢဝ်ငိုၼ်းၼႂ်းထူင်ၼႂ်းထွင်ႇ ၸဝ်ႈပၢင်ႇၾႃႉၵႂႃႇၵူၺ်း ပီႈၼွင်ႉႁဝ်းၼႃႇ။ မၼ်းမီးဢၼ်တီႈဝႃႈ ၶဝ်ဢဝ်ငိုၼ်းၼွၵ်ႈမိူင်းမႃးၸွႆႈၼႆ ဢဝ်ငိုၼ်းၼွၵ်ႈမိူင်းမႃး ႁဝ်းၼႆႉယူႇ MBA MA ယူႇဢမေႇရိၵၢၼ်ႇ ယူႇၼွၵ်ႈမိူင်းၶဝ်တင်း ပဵၼ်သမ်ႉႁဝ်းလႆႈယိၼ်းမိူင်းတႆး ႁဝ်းပဵၼ်တႆး ၸႃႇတိႁဝ်းပဵၼ်တႆး ႁဝ်းယူႇလႄႈ ႁဝ်းၵေႃႈႁႃၵိၼ်ႁႃယမ်ႉၼႂ်းမိူင်းပိူၼ်ႈ ၵေႃႇသၢင်ႈၶၢင်ႈတူဝ် မီးလုၵ်ႈမီးတဝ်ႈ ၵွပ်ႈပိူဝ်ႈဝႃႈ ၵူၼ်းၸိူဝ်းၼႆႉၼႆႉ ပေႃးႁဝ်းယူႇၼႂ်းမိူင်းဢမေႇရိၵႃႇၼႆႉ 10 ပီၼႆႉ လႆႈပဵၼ်ၸိူဝ်ႉၶိူဝ်းပဵၼ်ၼေႃႈ ပီႈၼွင်ႉ ယဵၼ်းပဵၼ်မူတ်းမူတ်းလူး ယဵၼ်းပဵၼ်ၶိူဝ်းဢမေႇရိၵႃႇၼႃႇလူး။ ၵူၼ်းၼႃႇ ၶိူဝ်းဢမေႇရိၵႃႇၼႆႉ ပိူၼ်ႈပၼ်ႁဵတ်းပၼ်သၢင်ႈလူး ပိူၼ်ႈဝၢင်းလူး ပီႈၼွင်ႉၼေႃႈ ၶေႃႈဢွၵ်ႇလႆႈလူး ပီႈၼွင်ႉဢႃႈ။ ဢၼ်ၼႆႉၵေႃႈ ႁဝ်းၵေႃႈႁၼ်ၵမ်ႉၵႄႇၼႃႇ ပီႈၼွင်ႉၼႃႇ။ ဢၼ်တီႈဢွၼ်မႃးႁူဝ်ထူၼ်းၼႃႈႁဵတ်းသိုၵ်းၼႆႉ မီး တႄႉတႃႉ ဢၼ်ဢွၼ်ႁဵတ်းၵၢၼ်မိူင်းၼၼ်ႉ မီးယူႇၵေႃႉၼိုင်ႈ ၸိုဝ်ႈလႆႈၵေႃႈ ၶႃႈလိုမ်းမႃးၵေႃႈ မၢၼ်ႈပၼ်ၶဝ်ႈ မၢၼ်ႈၶဝ်ပၼ်ၶဝ်ႈမိူင်းမၢၼ်ႈလူး ပီႈၼွင်ႉၶႃႈ။ ၵွပ်ႈပိူဝ်ႈမၼ်းၸဝ်ႈႁဵတ်းၵၢၼ်မိူင်း ၵူၼ်းၵေႃႉၼၼ်ႉ ၸိုဝ်ႈလႆႈၵေႃႈ ၶႃႈလိုမ်းပႆႇလႄႈဝႃႈ ၸိုဝ်ႈၸဝ်ႈၵေႃႉၼၼ်ႉၼႃႇ။ ၼၼ်ႉလႄႈ မၢၼ်ႈပၼ်ၶဝ်ႈမႃးၼႂ်းမိူင်းမၢၼ်ႈ ပီႈၼွင်ႉ မၼ်းပဵၼ်ပိၵ်ႉတႃပႅတ်ႈ ပဵၼ်ပိၵ်ႉတၢင်းမၼ်းပႅတ်ႈ။ ပေႃးမၢၼ်ႈပၼ်ၶဝ်ႈၼႆၵေႃႈ ဢမ်ႇၸၢင်ႈႁႂ်ႈၶဝ်ႈလူး ပီႈၼွင်ႉၶႃႈၼႃႇ။ ၵွပ်ႈပိူဝ်ႈၼၼ် ၵူၼ်းမီးပိင်ႇၺႃႇ ဢၼ်တႆးႁဝ်းၶႃႈၼႆႉ ၸူပ်းမိူင်းမၢၼ်ႈ ၸူပ်းမိူင်းထႆး ဢွင်ႇမိူင်းမၢၼ်ႈ ဢွင်ႇမိူင်းထႆး ဢွင်ႇသီႇႁူဝ်ႇလင်ႇၵႃႇ ဢွင်ႇဢိၼ်းတီးယႃး ဢွင်ႇၼမ်ၼႃႇ ဢွင်ႇလၢႆတီႈလၢႆတၢင်း ပီႈၼွင်ႉ ပဵတ်ႉၼႃႇ ဢွင်ႇမူတ်းဢႃႉ ဢွင်ႇၵူႈတီႈဢႃႉ။ တႃႇတေမိူဝ်းပူၵ်းပွင်ၶိုၼ်း ၸိူဝ်ႉႁဝ်းၶိူဝ်းႁဝ်း မၢၵ်ႇၶဝ်ႈတဝ်ႈၼမ်ႉႁဝ်း ဢၼ်ပဵၼ်ၼေႃႇတႅၼ်းၶိူဝ်းၼၼ်ႉ ၼင်ႇႁိုဝ်ပေႃးတေလႅတ်းသႅဝ်းၶိုၼ်ႈမႃးၼၼ်ႉၼႆ ၵမ်ႈၵေႇ ပီႈၼွင်ႉၼႃႇ ၵမ်ႈၵေႇ ဢၼ်ၼႆႉၵေႃႈ ၵမ်ႈၵေႇ ၸႂ်ႈမီးၵေႃႈမီး ဢၼ်မီးယူႇ မီးပဵၼ်ၵမ်ႈၵေႇ ပီႈၼွင်ႉၶႃႈၼႃႇ မီးၵမ်ႈၵေႇၶႃႈ။ ႁဝ်းမႃးထတ်းတူၺ်း လွင်ႈယုပ်ႈယွမ်းၶွင်တႆးႁဝ်းၶႃႈၼႆႉ မီးၵူၼ်းယူႇၼွၵ်ႈမိူင်းၵဝ်ၼႆႉ ၵႃႉၼႃႇ ၵႃႉၼႃႇ ၶႅၼ်ႇၼႃႇ ၵဝ်မေႃဢမေႇရိၵႃႇၼေႃႈ ၵဝ်မေႃၵႂၢမ်းဢမေႇရိၵႃႇၼေႃႈ ၵဝ်ယူႇၵႃႈၼၼ်ႈၵႃႈၼႆႈ ပီႈၼွင်ႉၶႃႈၼႃႇ ဢူဝ်ႈ ၵႃႉၼႃႇ လီဢၢမ်းၼႃႇ ပီႈၼွင်ႉၶႃႈၼႃႇ ၵွပ်ႈပိူဝ်ႈ မၼ်းပဵၼ်မႃႇၵႅတ်ႉတိင်ႉၶွင်မၼ်းၵူၺ်း။ မႃႇၵႅတ်ႉတိင်ႉ မႃႇၵႅတ်ႉ ပဵၼ်ဝႃႈ ၵၢၼ်တလၢတ်ႇ ၵၢၼ်တလၢတ်ႇ ၼင်ႇႁိုဝ်ပိူၼ်ႈၼႆႉ မၼ်းဝႃႈ ၵဝ်ၼႆႉ ယူႇၵႃႈၼၼ်ႈ ယူႇၵႃႈၼႆႈ ယူႇၵႃႈၼႆႈ ႁဵတ်းၼၼ်ႉ ႁဵတ်းၼႆႉ ႁဵတ်းၼႆႉ ႁဵတ်းၼၼ်ႉ မၼ်းပဵၼ်လွင်ႈၶၢႆတူဝ် လွင်ႈၶၢႆတူဝ်မၼ်း ၶၢႆၸိုဝ်ႈသဵင်မၼ်း ၼင်ႇႁိုဝ်ပိူၼ်ႈပေႃးလႆႈဢၢမ်း ၼင်ႇႁိုဝ်ပိူၼ်ႈႁူႉမၼ်းၵူၺ်း ပီႈၼွင်ႉၼႃႇ။ ၵူၼ်းၸၢတ်ႈၸိူဝ်းၼၼ်ႉၼႆႉ ယႃႇတေဝႃႈ ႁဝ်းတေလႆႈၽွၼ်းလီၵႂႃႇမၼ်းဢႃႉ ႁဝ်းဢမ်ႇလႆႈၽွၼ်းလီၵႂႃႇမၼ်း ပီႈၼွင်ႉၼႃႇ။ မၼ်းၼႃႇ ထႅမ်လႆႈၽွၼ်းလီၵႂႃႇႁဝ်းထႅင်ႈဝႃႈ ႁဝ်းၵေႃႈၸွမ်းတူၺ်းမၼ်း ႁဝ်းၸွမ်းယွင်ႈမၼ်း ႁဝ်းၸွမ်းယုၵ်ႉမိုဝ်းမၼ်း မၼ်း ႁဝ်းၸွမ်းဢၢမ်းမၼ်း မၼ်းၼႃႇ မၼ်းၼႃႇ လႆႈၽွၼ်းလီတီႈႁဝ်းထႅင်ႈ ထႅၼ်းတီႈဝႃႈ ႁဝ်းတေလႆႈၽွၼ်းလီတီႈမၼ်း မီး ပီႈၼွင်ႉၼႃႇ။ ၵူၼ်းၸိူဝ်းၼႆႉ ပီႈၼွင်ႉၼႃႇ ၵွပ်ႈပိူဝ်ႈၼၼ်လႄႈ ၵဝ်ၶႃႈၸင်ႇဝႃႈ ၵူၼ်းမီးပိင်ႇၺႃႇတႆးႁဝ်းၶႃႈၼႆႉ ဢမ်ႇသေသလႃႇၼႆ ၵႂၢမ်းထႆးဝႃႈၼၼ်ၼႃႇ ဢမ်ႇမီးလွင်ႈသေသလႃႇ။ သထေးလူင်ၼႂ်းမိူင်းတႆးႁဝ်းၶႃႈၵေႃႈ ၵမ်ႈပႃႈၼမ်ၼေႃႈ ဢမ်ႇမီးလွင်ႈသေသလႃႇ။ တႄႇၵမ်ႈမၢင်ၵေႃႉၵေႃႈတေမီးယူႇ ဢၼ်လၵ်ႉႁဵတ်းလၵ်ႉယိုၼ်ႈယၢင်ႈလၵ်ႉပၼ်ယူႇၵေႃႈတေမီးယူႇၼႃႇ ပီႈၼွင်ႉၶႃႈ။ ၸိူင်ႉၼႆၵေႃႈ ႁဝ်းၶႃႈၵေႃႈ ၸူမ်းၸွမ်း ဢၼ်လၵ်ႉႁဵတ်း လၵ်ႉယိုၼ်ႈ လၵ်ႉပၼ် လၵ်ႉမႅင်ႇၼၼ်ႉၵေႃႈၼႆ ၵွပ်ႈပိူဝ်ႈသူၸဝ်ႈၵေႃႈႁူႉၼႃႇ ၵူၼ်းမီးသထေးၼႂ်းမိူင်းတႆးႁဝ်း သူၸဝ်ႈၵႃႉၶႃႉၶၢႆ ၶၢႆတင်းပူၼ်ႉႁူႇၸေႈၼမ်ႉၶမ်းၼႆႉ သူၸဝ်ႈႁူႉလူး သူၸဝ်ႈလႆႈမႅင်ႇပိူၼ်ႈလၢႆမူႇလၢႆၸုမ်းလူး။ ပေႃးမိူင်းတႆးႁဝ်း လွတ်ႈလႅဝ်းသၢဝ်းၶေႃမႃး သူလႆႈသၢင်ႈၶွၼ်ႇ လူင်ပွင်ၸိုင်ႈမိူင်းတႆးႁဝ်း ၸုမ်းလဵဝ်ၵူၺ်း သူၸဝ်ႈဢမ်ႇလႆႈသၢင်ႈၶွၼ်ႇၽႂ်ယဝ်ႉ ပီႈၼွင်ႉၼႃႇ ဢမ်ႇလႆႈမႅင်ႇၽႂ်ယဝ်ႉ။ ၼႆႉမႅင်ႇမၢၼ်ႈဝႃႈ ၵမ်းမႅင်ႇပလွင်တဢၢင်းဝႃႈ ၵမ်းမႅင်ႇၵူဝ်းၵၢင်ႉဝႃႈ ၵမ်းမႅင်ႇၶၢင်ဝႃႈ ၵမ်းမႅင်ႇၶူဝ်းၶဵဝ် ၵမ်းမႅင်ႇၶူဝ်းလၢႆး ၵမ်းမႅင်ႇၵူၼ်းၼၼ်ႉၵူၼ်းၼႆႉ ပီႈၼွင်ႉႁဝ်း ဝူၼ်ႉလီလူး။ သူၸဝ်ႈၵႃႉၶၢႆၵေႃႈ ႁဵတ်းယူႇၸွမ်းၵဵတ်ႇၸွမ်းၵၢင် ႁဵတ်းၵႂႃႇၸွမ်းၶိင်ႇၸွမ်းယၢမ်း ႁဵတ်းၵႂႃႇၸွမ်းပႃႈၸွမ်း သုၼ်ႇၸွမ်းမၢၼ်ၸွမ်း တေႃႇမၼ်းၼၼ်ႉၵူၺ်းၼႃႇ ပီႈၼွင်ႉၵူၼ်းမိူင်းတႆးႁဝ်းလႄႈ သထေးႁဝ်းၶႃႈတင်းသဵင်ႈ။ ၵွပ်ႈပိူဝ်ႈၼၼ် ပေႃးသထေးမိူင်းတႆးႁဝ်းၶႃႈ ယင်းႁဵၼ်ၵႄႇတူဝ် ႁၼ်ၵႄႇတူဝ်ၼႃႇ ၵႃႈတၢင်းၼႃႈၼၼ်ႉၵေႃႈ ပီႈၼွင်ႉၶႃႈၼႃႇ ပၢႆးမၢၵ်ႈမီး ဢၼ်သူၸဝ်ႈဝႃႈ သူၸဝ်ႈမီးၼၼ်ႉၼႆႉ ၵမ်းလိုၼ်းသုတ်းမႃး သူၸဝ်ႈတေပဵၼ်ၵူၼ်းၽၢၼ် သူၵေႃႈႁႂ်ႈႁူႉ။ ပေႃးဝႃႈတႆးႁဝ်းၼႆႉ လႆႈလူႉသုမ်းၵႂႃႇယဝ်ႉ ယူႇပႃႈတႂ်ႈဝႃႉ မိူဝ်ႈလဵဝ်ၼႆႉ ဝႃႉၼႆႉ ပႆႇဝႃႉၼႆႉ မီးလွင်ႈတၢင်းၶတ်းၸႂ် တီႈလႆႈဝႃႈ တႃႇတေမႃးဢုပ်ႇမိူင်းတႆးႁဝ်းၶႃႈ။ တႃႇတေမႃးဢုပ်ႇမိူင်းတႆးႁဝ်းၶႃႈၼႆႉ ဝႃႉၼႆႉ မီးၽႅၼ်ၵၢၼ်လမ်ႉလိုၵ်ႉလူင်ၼႆႉ ၶဝ်ႈတင်း 10 ပီ 20 ပီတၢင်းၼႃႈၼႆႉ မၼ်းတိုၼ်းတေဢၢၼ်းဢိုၼ်ဢၼ်လႂ် ပီႈၼွင်ႉၼႃႇ။ ပေႃးဢမ်ႇဢၢၼ်းလႆႈမူတ်း မၼ်းဢၢၼ်းဢဝ်ၶိုင်ႈၼိုင်ႈ ဢၢၼ်းဢဝ်ပွတ်းၼိုင်ႈၵမ်းလဵဝ် ပီႈၼွင်ႉၶႃႈၼႃႇ။ မိူဝ်ႈလဵဝ်ၼႆႉ မၼ်းလႆႈဢဝ်လူး မၼ်းဢဝ်ပွတ်းၸၢၼ်း မၢင်တီႈမၢင်တၢင်း ပီႈၼွင်ႉၶႃႈၼႃႇ မၼ်းလႆႈလူး။ ပေႃးမၼ်းမၢင်ၼင်ႇ ပွတ်းတီႈပွတ်းတၢၼ်း ပွတ်းၸၢၼ်းႁဝ်းၶႃႈၼႆႉ မၼ်းလႆႈလူး။ ပေႃးမၼ်းလႆႈၼႆ မၼ်းပဵၼ်လွင်ႈႁၢင်ႈ မၼ်းလႆႈလွင်ႈတီႈၵႃႉၶၢႆ လွင်ႈႁဵတ်းပၢႆးမၢၵ်ႈမီး ၼႃႈလိၼ် တီႈၽုၵ်ႇသွမ်ႈ တီႈမႃးႁဵတ်းဝၢၼ်ႈတႄႇဝၢၼ်ႈ ဢဝ်ၸိူဝ်ႉဢဝ်ၶိူဝ်းမၼ်းမႃးတႄႇဝၢၼ်ႈၶႂၵ်ႉဝၢၼ်ႈ မႃးမီး မႃးယူႇမီးၵိၼ် ၸိူင်ႉၼႆ ပီႈၼွင်ႉ ပေႃးပဵၼ်ၵၼ်ႇတေႃး သိၼ်တေႃးထမ်း မႃးၸွမ်း ၶဝ်ႁွင်ႉဝႃႈၼႃႇ ၵႂၢမ်းတႆး ပုတ်ႉႁဝ်း တူဝ်လႃႈသိုဝ်ႈသိုဝ်ႈၵေႃႈ သမ်ႉပီႈၼွင်ႉႁဝ်း တေဝႃႈ ၵဝ်ၶႃႈမိူဝ်ႈၵႂႃႇလႃႈလိူင်ႈဢေႈၼႆ မၢင်ၵေႃႉတေဝႃႈၶႃႈၼႃႇ ၵဝ်ၶႃႈလၢတ်ႈသိုဝ်ႈသိုဝ်ႈၼႃႇ ပေႃးဢမ်ႇလၢတ်ႈသိုဝ်ႈသိုဝ်ႈၵေႃႈ ဢမ်ႇလီၵေႃႈ ဢဝ်ၼုမ်ႇၼုမ်ႇၵမ်ၵမ် ၵူၼ်းမၢဝ်ႇၵူၼ်းၵမ် မႃးယူႇမႃးၵိၼ်ၵၼ် မႃးႁဵတ်းၵၢၼ်မႃး ၵူၼ်းသိုပ်ႇၵူၼ်း မႃသိုပ်ႇမႃ ဝူဝ်းသိုပ်ႇဝူဝ်းၼႆႉ ပိူၼ်ႈႁွင်ႉၶိင်ႇလႂ်ၶိင်ႇၼၼ်ႉ ၸိူင်ႉၼႆ ပီႈၼွင်ႉ ပေႃးၵူၼ်းသိုပ်ႇၵူၼ်းၵေႃႈ မီးလုၵ်ႈဢွၵ်ႇမႃး ၸိူင်ႉၼႆ ၵွပ်ႈပိူဝ်ႈၼႆဝႃႉၼႆႉ မႃးယူႇပွတ်းၸၢၼ်းၼႆႉ မီးလွင်ႈတဵၵ်းတဵင် မၢၼ်ႈၵေႃႈဢမ်ႇတဵၵ်းတဵင်လႆႈ ၶူဝ်းလၢႆးၵေႃႈဢမ်ႇတဵၵ်းတဵင်လႆႈ မၼ်းယူႇၵႃႈလႂ် မၼ်းၵေႃႈတိုၼ်းဢဝ်ႁူမ်ႇလူမ်ႈမၼ်း ၵူၼ်းမိူင်းမၼ်း ၵွပ်ႈပိူဝ်ႈၼၼ် ၵူၼ်းမိူင်းမၼ်းယူႇလႆႈ ပိူဝ်ႈၼႆ ၵူၼ်းမိူင်းၵတ်းယဵၼ်ၸႂ် မၼ်းၵေႃႈပၼ်မီးလုၵ်ႈ ပၼ်မီးလုၵ်ႈ ပၼ်မီးလုၵ်ႈၶိုၼ်ႈမႃးတိၵ်းတိၵ်း ယူႇပွတ်းၸၢၼ်းမၼ်းၵေႃႈပၼ်မီးလုၵ်ႈ ယူႇမိူင်းဝႃႉပၢင်သၢင်းမၼ်း ၼၼ်ႉတီႈၵုမ်းၵမ် ပၢင်သၢင်းမၼ်းၵေႃႈပၼ်မီးလုၵ်ႈ ပီႈၼွင်ႉၶႃႈၼႃႇ ၵွပ်ႈပိူဝ်ႈၼၼ် ဢၼႃႇၵၢတ်ႈတၢင်းၼႃႈၼႆႉ ပီႈၼွင်ႉတႆးႁဝ်းၶႃႈ လႄႈ သထေးႁဝ်းၶႃႈ ပေႃးသထေးၸိူဝ်းၼႆႉဝႃႈ ၶဝ်မႃးႁုပ်ႈၵုမ်းၵမ် ၼႃႈလိၼ်ၸိူဝ်းၼၼ်ႉၵႂႃႇယဝ်ႉၼႆ ဢၼ်ပဵၼ်သထေးၸိူဝ်းၼၼ်ႉ သူၸဝ်ႈၵေႃႈတေယၢပ်ႇၽိုတ်ႇ ၵွပ်ႈပိူဝ်ႈႁၢင်ႈၼႆ ပေႃးၵဝ်ၶႃႈပဵၼ်ဝႃႉ ၵဝ်ၶႃႈၵေႃႈတိုၼ်းဢဝ်သထေး ၸဝ်ႈၶိူဝ်းဝႃႉၵဝ်ၶႃႈမႃးတႄႇ ပီႈၼွင်ႉၶႃႈၼႃႇ ပေႃးပဵၼ်ၸိူင်ႉၼႆၵေႃႈ ပိူၼ်ႈဝႃႈမႃးလႃႇၼႆ ပေႃးၵႂၢမ်းထႆးပိူၼ်ႈသမ်ႇပထၢၼ်း ပေႃးသမ်ႇပထၢၼ်းၼႆ ပိူၼ်ႈႁွင်ႉဝႃႈ ၼႂ်းဢိူင်ႇၼႆႉ ၵဝ်မဝ်မူတ်းဢႃႉ ၵဝ်သၢင်ႈၶွၼ်ႇမူတ်းဢႃႉ ၽႂ်တေဢမ်ႇလႆႈႁဵတ်း ၶုတ်းဝေႃႇႁႄႈဝေႃႇၶမ်း ၼႂ်းဢိူင်ႇၼႆႉ ၼႂ်းမိူင်းၼႆႉ မိူၼ်ၼင်ႇမူႇၸေႊၼမ်ႉၶမ်းၼႆႉ မူႇတႅၵ်ႈၼႃႇ မူႇၸေႊၼမ်ႉၶမ်းၼႆႉ ၵဝ် ၵုမ်ႇပၼီႇၼႆႉ သၢင်ႈၶွၼ်ႇမူတ်းယဝ်ႉၼႆ ၽႂ်တေဢမ်ႇလႆႈၶုတ်း ၵူၼ်းတိတ်းၼႆႉ ဢမ်ႇလႆႈၶုတ်း ဢမ်ႇမီးၽႂ်တေၶုတ်းလႆႈ ပီႈၼွင်ႉၶႃႈ လိူဝ်သေမၼ်းၼၼ်ႉ။ မိူၼ်ၼင်ႇပီႈၼွင်ႉၵူၼ်းတႆးႁဝ်း ယၢမ်ႈၶုတ်း ယၢမ်ႈၵႃႉ ယၢမ်ႈၶၢႆၵၼ်ၼႆႉ ၵေႃႈလႆႈဝႃႈ ၶဝ်ဢိင်တင်းမၢၼ်ႈ မၢၼ်ႈၼႆႉ တင်းပီႈၼွင်ႉ တင်းဝႃႉ သိုၵ်းဝႃႉ ဢိင်ၵၼ်ႁဵတ်းၼႆ တႆးႁဝ်းၶႃႈ တေႁိုဝ် တိုၼ်းပေႉလႆႈလူးၼႃႇ ပီႈၼွင်ႉၼႃႇ။ ၵႃႈလႆႈႁိုဝ်လႃႇၼႆၵေႃႈ မၼ်းၵေႃႈ ၵႃႈလႆႈႁဵတ်းၸွမ်းပႃႇတႆႇၶီႈၶႃႈ ဝႃႉၵူၺ်းၼႃႇ ပီႈၼွင်ႉႁဝ်းၶႃႈ။ ပေႃးဝႃႉဢမ်ႇပၼ်ႁဵတ်းၵေႃႈ ဢမ်ႇၸၢင်ႈႁိုဝ်ဢႃႈ။ တႄႇတၢင်ႇၵေႃႈလႆႈ တႄႇတၢင်ႇမႃးတီႈမၢၼ်ႈ မၢၼ်ႈၵေႃႈ ပၼ်ဢၼုၺၢတ်ႈ ပၼ်ဢဝ်ၶႂၢင်ႉတီႈဝႃႉ ပီႈၼွင်ႉႁဝ်း ဝူၼ်ႉတီႈလူး ၸၢင်ႈတၢင်ႇၵေႃႈလႆႈ။ ၵေႃႈၼႆ သထေးမိူင်းတႆးႁဝ်းၶႃႈ ဢၼႃႇၵၢတ်ႈတၢင်းၼႃႈၼႆႉ ၸၢင်ႈပဵၼ်ၵူၼ်းၽၢၼ်ၵေႃႈလႆႈ ပီႈၼွင်ႉၼႃႇ။ ပေႃးဝႃႈ ၵူၼ်းၽၢၼ်မိူင်းႁဝ်း ၵူၼ်းၽၢၼ်မိူင်းႁဝ်း ဢဝ်ၼႆၵႂႃႇ ဢၼ်တေပဵၼ်ၵူၼ်းၵွတ်ႇဢႃႈ ပီႈၼွင်ႉၼႃႇ၊ တေပဵၼ်ၵူၼ်းၵွတ်ႇဢႃႈ၊ ၵူၼ်းမီးတေပဵၼ်ၵူၼ်းၽၢၼ်၊ ၵူၼ်းၽၢၼ်ပဵၼ်ၵူၼ်းၵွတ်ႇဢႃႈ။ ၵွပ်ႈပိူဝ်ႈၼႆ ပိူၼ်ႈၸိူဝ်ႉၶိူဝ်းပိူၼ်ႈ မၼ်းၼႆႉ ၸိူဝ်ႉၶိူဝ်းႁဝ်း ပိူၼ်ႈပၼ်ႁဝ်းၶႃႈမီးၶႃႈလူး၊ မိူၼ်ၼင်ႇမၢၼ်ႈႁဵတ်းမိူဝ်ႈၵူႈပွၵ်ႈၼၼ်ႉၼႃႇ၊ မၢၼ်ႈပၼ်ႁဝ်းၶႃႈၵႃႉၶၢႆ၊ မၢၼ်ႈပၼ်ႁဝ်းၶႃႈၵႂႃႇတႂ်ႈမိူင်းၼိူဝ်၊ မၢၼ်ႈပၼ်ႁဝ်းၶႃႈႁူပၢင်ႇတႃလႅင်း ၼႃႇ ပီႈၼွင်ႉႁဝ်းၶႃႈ။ မိူဝ်ႈၵူႈပွၵ်ႈ မၢၼ်ႈႁဵတ်းလူး၊ ၼိုင်ႈ မၢၼ်ႈပၼ်ႁဝ်းၶႃႈၵႂႃႇတႂ်ႈမိူင်းၼိူဝ် သဵၼ်ႈတၢင်းသၢႆတၢင်းၵေႃႈ ၶူၵ်ႉၶူၵ်ႉႁၢမ်းႁၢမ်း ပိူဝ်ႉပိူဝ်ႉဢုင်ဢုင် ၸိူင်ႉၼႆ ပီႈၼွင်ႉႁဝ်းၶႃႈ။ မၢၼ်ႈပၼ်ၵႂႃႇတႂ်ႈမိူင်းၼိူဝ်ၼၼ်ႉမႃးၼၼ်ႉ မိူဝ်ႈၵူႈပွၵ်ႈဢႃႈ ပေႃးတေၵႂႃႇဝၢၼ်ႈမိူဝ်းဝၢၼ်ႈ ဢူဝ်း ၶီႈၶၢၼ်ႉၼႃႇ ၵႂႃႇၸွမ်းတႃႈၸွမ်းတၢင်းၵေႃႈ ဢုင်ပိူဝ်ႉ ပေႇၸႂ် ႁေႃႈလေႃႉၵႂႃႇ ၵိုၵ်းၵၵ်ႉ ၵိုၵ်းၵၵ်ႉ မႃးႁေႃႈလေႃႉၶမ်း မီးသပဵင်းႁႄႉၵႃႈႁႄႉ ၸိူင်ႉၼၼ်ၵူၺ်း ၸိူင်ႉၼႆ မၢၼ်ႈပၼ်ၵႂႃႇတႂ်ႈမိူင်းၼိူဝ် ဢၼ်ၼၼ်ႉ မၢၼ်ႈပၼ်ၵပ်းသိုပ်ႇၵၼ်။ ၵူၼ်းမီးသူၺ်ႇပီႈၼွင်ႉၵၼ် ၸိူဝ်ႉၶိူဝ်းၵၼ်ၵေႃႈ ပီၼိုင်ႈပီ ၸင်ႇၼိုင်ႈပွၵ်ႈ ၵႂႃႇလႄႇၵၼ်ၵူၺ်း။ ပီႈၼွင်ႉႁဝ်း ဝၢင်းပွၵ်ႈၼႆႉ ႁိူၼ်းပီႈၼွင်ႉၵၼ်ၼႆႉ ယင်း ပိူၼ်ႈႁွင်ႉဝႃႈယင်းၵေႃႈ မႃးၵဝ်းလုၵ်ႈၵဝ်းလၢၼ်ႁဝ်းၶိုၼ်းၵေႃႈမီး ပီႈၼွင်ႉဢႃႈ။ ၽိူဝ်ႇႁူႉဝႃႈ ဢဝ် ႁိူၺ်း မၼ်းပဵၼ်လုၵ်ႈၵေႃႉၼၼ်ႉႁႃႉ မၼ်းပဵၼ်လုၵ်ႈၵေႃႉၼႆႉႁႃႉ ပၢႆႁဝ်းၼႆႉၵႂႃႇၵဝ်းၵၼ်ပႅတ်ႈယဝ်ႉ။ တီႈတႄႉတႄႉ မၼ်းပဵၼ်ၶိူဝ်းႁဝ်းလဵဝ် ၶိူဝ်းလဵဝ်ၵၼ်ၼႃႇ ႁဝ်းၵူၺ်း ပီႈၼွင်ႉၼႃႇ ၶိူဝ်းလဵဝ်ၵၼ်ၵူၺ်း ၵဝ်းၵၼ်။ မၼ်းၵေႃႈဝႃႈ မၼ်းပဵၼ်ၸိူင်ႉၼၼ်ၼေႃႈ။ တၢင်းၵေႃႈႁူၵ်း ႁူၵ်းယႃႇႁၢမ်း ၵႃးၵေႃႈမီး သထေးတေဝႃႈၵေႃႈမီး မီးသပဵင်းႁႄႉ မၼ်းၵေႃႈပွၵ်ႈ ထီႇဝီႇၵေႃႈမီး ထီႇဝီႇသျိၼ်းၵေႃႈမီး ၽူင်းၵေႃႈမီး ဢၢႆႈၵွမ်ႉၵေႃႈမီး ပီႈၼွင်ႉႁဝ်းၼေႃႈ ၾႆးၾႃႉၵေႃႈမီးၼေႃႈ ပီႈၼွင်ႉႁဝ်း ယင်းၵေႃႈမီး မၢၼ်ႈတိုၼ်းပၼ်မီး လႄႈၵေႃႈ မၢၼ်ႈၵေႃႈပၼ်ႁဵၼ်းလိၵ်ႈတႆးထႅင်ႈ ၼၼ်ႉၼႃႇ ပိူၼ်ႈႁွင်ႉပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈၼၼ် ပေႃးပဵၼ်ၶိူဝ်းပိူၼ်ႈၼႆ ပိူၼ်ႈတိုၼ်းႁဵတ်းၼိူဝ်ၶိူဝ်းႁဝ်းၶႃႈ ဢမ်ႇဝႃႈၸုမ်းလႂ် ပီႈၼွင်ႉၼႃႇ ဢမ်ႇဝႃႈၸုမ်းလႂ်။ ၵူၺ်းၼႃႇ ပေႃးၶႃႈယူႇၼႂ်းဢထမ်ႇၶဝ်ယဝ်ႉ မိူၼ်ၼင်ႇယူႇတီႈပၢင်သၢင်းၸိူဝ်းၼႆႉ ၶဝ်ဢမ်ႇတဵၵ်းတဵင်လွၵ်ႇ။ ၵူၺ်းၼႃႇ တေလႆႈႁဵၼ်းလိၵ်ႈဝႃႉ တေလႆႈႁဵၼ်းၽဵင်ႇငႄႈၽဵင်ႇထုင်းဝႃႉ ဝႃႉမီးၸိူင်ႉႁိုဝ် တေလႆႈဢဝ်ဝႃႉပဵၼ်လမ်ႇလွင်ႈ ဝႃႉမၢႆလဵၵ်ႈၼိုင်ႈ ၵူႈမဵဝ်း တေလႆႈၶွင်လွင်ႈပၵ်းပိူင်ၶွင်ဝႃႉ ပဵၼ်မၢႆလဵၵ်ႈၼိုင်ႈၼႃႇ ပီႈၼွင်ႉႁဝ်းၼႃႇ။ တေလႆႈၸိူင်ႉၼၼ် မိူၼ်မိူင်းထႆးၶႃႈ။ မိူင်းထႆးၼႆႉ မၼ်းပဵၼ်မိူင်းတီႇမူဝ်ႇၶရေႇသီႇလူး၊ ဝႃႉမၼ်းပဵၼ်တီႇ ဝႃႉမၼ်းပဵၼ်ၶွမ်ႇမိဝ်ႇၼိတ်ႉလူး၊ မၼ်းတိုၼ်းဢဝ်တူဝ်မၼ်းပဵၼ်ယႂ်ႇ မိူၼ်ၼင်ႇၶႄႇၼႃႇ ပီႈၼွင်ႉႁဝ်းႁၼ်ၼၼ်ႉၼႃႇ။ ၶႄႇၵေႃႈ တေလႆႈဢဝ်ၸိူဝ်ႉၶိူဝ်းၶႄႇ လွင်ႈဢဝ်ပိုၼ်းၶႄႇပဵၼ်ယႂ်ႇ။ ပီႈၼွင်ႉတႆးမၢဝ်းႁဝ်း မိူဝ်ႈလဵဝ်ပဵၼ်ႁိုဝ်၊ ပီႈၼွင်ႉမိူင်းၶွၼ် မိူင်းသိပ်းသွင်ပၼ်းၼႃး ပဵၼ်ႁိုဝ်မိူဝ်ႈလဵဝ်။ မူႇၵူႈပွၵ်ႈ ၵူႈပွၵ်ႈၼႆႉ ပီႈၼွင်ႉႁဝ်း ဝူၼ်ႉလီလူး ၵၢၼ်ႁဵတ်း ပေႃးပဵၼ်ပွႆးပဵၼ်လၢမ်းမႃး လိူင်ၶဵဝ်လႅင်ၶွင်ၸွမ် ဝႃႈ ၶဵၼ်းႁူဝ် ဢမ်ႇဝႃႈထူင် ဢမ်ႇဝႃႈဢီႈသင်ဢီႈသင်ၼေႃႈ ပီႈၼွင်ႉႁဝ်းၼေႃႈ ပဵၼ်တႃႇသိၵ်ႈၼမိၵ်ႈ ၸွမ်ပိဝ်လိူင်ၶဵဝ်လႅင် မိူဝ်ႈလဵဝ်ပဵၼ်ႁိုဝ်လႃႇ ပီႈၼွင်ႉၶႃႈ ဢမ်ႇလႆႈႁဵတ်းဢဝ်လူး။ ၵေႃႈလႆႈပဵၼ်ဝႃႈ ပဵၼ်ၵူၼ်းမိူင်းၶႄႇ ပဵၼ်ၵူၼ်းမိူင်းၶႄႇၼၼ်ႉၵေႃႈ ၵေႃႈလႆႈပဵၼ်ၵူၼ်းမိူင်းၶႄႇၼႃႇ။ ပေႃးပဵၼ်မိူင်းၶႄႇၼႆႉ တေၸွမ်ပိဝ်ၶႄႇဢႃႈ ၵေႃႈၼၼ်ႉၼႃႇ ပီႈၼွင်ႉၶႃႈ။ တႆးႁဝ်းၶႃႈမိူၼ်ၵၼ် ၵဝ်ၶႃႈၸင်ႇဝႃႈ လွင်ႈသေသလႃႇ ဢၼ်ၵူၼ်းမီးသထေးလူင်ႁဝ်းၶႃႈလႄႈသင် ၵူၼ်းမီးပိင်ႇၺႃႇၼမ်ႉၵတ်ႉႁဝ်းၶႃႈ ဢၼ်ယူႇၼွၵ်ႈမိူင်းလႄႈသင်ၼၼ်ႉ တေမႃးဢွၼ်ႁူဝ်ထူဝ်းၼၼ်ႉ ၼေႃႈ ၼၼ်ႉၶိုဝ်း တႆးႁဝ်းၶႃႈ ႁဵတ်းႁႂ်ႈၶိုၼ်ႈသၢင်ႈၶိုၼ်ႈသုင်ၵႂႃႇၼၼ်ႉ ပႆႇႁၼ်မႅၼ်ႈၶႃႈ ပီႈၼွင်ႉၼႃႈ၊ ပႆႇႁၼ်မႅၼ်ႈတႄႉတႄႉၶႃႈ၊ ပႆႇႁၼ်မႅၼ်ႈၶႃႈ။ တီႈၵဝ်ၵႂႃႇႁဵတ်းလိၵ်ႈ ၸူပ်းၸၼ်ႉသုင်ၼၼ်ႉ ၶဝ်ႁၵ်ႉတူဝ်ၵူဝ်တၢႆတႄႉ၊ ၶဝ်ဢမ်ႇႁတ်းပူၵ်းပွင်ဝၢၼ်ႈမိူင်းတႄႉၶႃႈ။ ဢဝ်ၸႂ်ၶႃႈ ပီႈၼွင်ႉၶႃႈၼႃႈ၊ ၶဝ်မီးပိင်ႇၺႃႇၼႃႈ ပီႈၼွင်ႉႁဝ်းၶႃႈ။ ၶဝ်မီးပိင်ႇၺႃႇ ၶဝ်ၵေႃႈပိင်ႇၺႃႇၶဝ်၊ ပေႃးၵဝ်ႁဵတ်း ၵဝ်ၵေႃႈတၢႆဢိူဝ်ႈ၊ ၵဝ်သဵင်ႈဢသၢၵ်ႈဢိူဝ်ႈ၊ ၵဝ်ၵူၼ်းမတ်ႉ ၵဝ်ၵူၼ်းတီႉ ၵဝ်ၵူၼ်းပေႃႉ ၵဝ်ၵူၼ်းၼိုင်ႈ ယွမ်းၵဝ်ႁဵတ်းၼႃႇ ပီႈၼွင်ႉ။ တီႈတႄႉဝႃႈ ႁဝ်းမီးပိင်ႇၺႃႇၼႆႉ တေလႆႈႁတ်း တေလႆႈလႅမ် တေလႆႈၵတ်ႉ တေလႆႈၶႅၼ်ႇ တေလႆႈႁူႉလွင်ႈလွင်ႈတၢင်း ပႃးပိူၼ်ႈဢွၼ်ႁူဝ်ပိူၼ်ႈ ထူဝ်းၼႃႈႁဵတ်းၼႆႉ မီးဢႃႈ မႃးလႆႈ။ ပေႃးပိင်ႇၺႃႇမႃး မေႃဢဝ်တူဝ်လွတ်ႈၵေႃႈမႃးလႆႈ ပီႈၼွင်ႉၼႃႈ၊ ပၼ်ၵူၼ်းၼမ်ႁူမ်ႈသင်ၼႃႇ ႁဵတ်းၼႃႇ ၼႆၼေႃႈ။ ပဵၼ်ၸိူင်ႉၼၼ်ၼႃႇ ပီႈၼွင်ႉႁဝ်းၶႃႈ။ ၵၢၼ်မိူင်းတႆးႁဝ်း မိူဝ်ႈလဵဝ်ၼႆႉ ထိုင်ဝႃႈ ႁဝ်းတူၵ်းသုမ်းမိူၼ်တိၵ်းတိၵ်း ပီႈၼွင်ႉၼႃႇ ႁဝ်းတူၵ်းသုမ်း ႁဝ်းတူၵ်းသုမ်းမိူၼ်တိၵ်း မိူဝ်ႈလဵဝ်ၼႃႇ ႁဝ်းတူၵ်းသုမ်းပႃးတႂ်ႈမၢၼ်ႈ ၵေႃႈႁဝ်းတူၵ်းသုမ်းပႃးတႂ်ႈသိုၵ်းၸၢဝ်းၶိူဝ်း မိူဝ်ႈလဵဝ်ၼႃႇ သိုၵ်းၸၢဝ်းၶိူဝ်းပိူၼ်ႈ ၽိုတ်ႉၶဝ်ႈ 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 ၽိုတ်ႉၶဝ်ႈမႃးတိၵ်းတိၵ်း ပီႈၼွင်ႉၼႃႇ မိူၼ်ၼင်ႇဝႃႈ ၽိုတ်ႉၶဝ်ႈထိုင်ပွတ်းၸၢၼ်း ပွတ်းၸၢၼ်း ပွတ်းတႂ်ႈလူး မိူဝ်ႈလဵဝ် ပွတ်းႁွင်ႇ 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 ၶဝ်ႈမႃး ပွတ်းၸၢၼ်းတွၼ်ႈၵၢင်လူး ပီႈၼွင်ႉႁဝ်းၶႃႈ။ မူၼ်ႈတီႈလီလူးဝႃႈ ၽိုတ်ႉၶဝ်ႈ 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 ၽိုတ်ႉၶဝ်ႈၼၼ်ႉ ၼၼ်ႉၼႃႇ ပီႈၼွင်ႉႁဝ်းၶႃႈၼႃႇ ၼႆႉႁဝ်းၶႃႈႁၼ်ယူႇတေႃႇၼႃႈတေႃႇတႃၶွင်မၼ်းဢဝ်ၼႃႇ ၼႆႉၵေႃႈ ပႅတ်ႉလႅၼ်လႆႈ မိူၼ်ၼင်ႇၵႂၢမ်းထႆးၼေႃႈ ပတိသဵတ်ႇမႆႈလႆႈၼႆ ပီႈၼွင်ႉၼေႃႈ။ ၵွပ်ႈၼၼ် ၵဝ်ၶႃႈလႄႈ တွင်ႈတၵ်ႉပီႈၼွင်ႉ ၼွင်ႉပီႈႁဝ်းၶႃႈ မီးၶိင်ႇၶၢဝ်းယၢမ်းၵေႃႈၼႆ ၵဝ်ၶႃႈၵေႃႈတေၵိုတ်းလိုဝ်ႈၼေႃႈ ပီႈၼွင်ႉၼေႃႈ။ ၸိုဝ်ႈၸႂ်ႈၼႆၵေႃႈ ယွၼ်းၼွမ်းပီႈၼွင်ႉႁဝ်းၶႃႈၼႃႇ။ ဢၼ်ဝႃႈသထေးလႄႈ ၵူၼ်းမီးပိင်ႇၺႃႇႁဝ်းၶႃႈၼၼ်ႉ မီးပဵၼ်မၢင်ၵေႃႉဝႆႉ ပီႈၼွင်ႉၼႃႇ။ တႄႇဝႃႈ ဢၼ်မႃးဢွၼ်ႁူဝ်တူဝ်ၼႃႈ ႁဵတ်းၵၢၼ်မိူင်း ႁဵတ်းၵၢၼ်သိုၵ်းၸိူဝ်းၼၼ်ႉ ႁဵတ်းယၢင်ႇၸိူဝ်းၼၼ်ႉတႄႉ ႁဝ်းၶႃႈဢမ်ႇပႆႇႁၼ်မႅၼ်ႈၼႃႇ ပီႈၼွင်ႉၼႃႇ။ ၶဝ်ႁၼ်မႅၼ်ႈ မိူၼ်ၼင်ႇၸဝ်ႈယွတ်ႈသိုၵ်းႁဝ်းၶႃႈၵေႃႈ လုၵ်ႉတီႈတွင်ႇ မိူင်းၼၢႆးလွႆလႅမ် မႃးပဵၼ် ပီႈၼွင်ႉၼေႃႈ။ မိူၼ်ၸဝ်ႈမူဝ်ႁိူင်းႁဝ်းၵေႃႈ လုၵ်ႉတၢင်း သၼဵၼ်းတၢင်းလႂ်မႃးၼႆႉၼႃႇ ပီႈၼွင်ႉႁဝ်းၶႃႈ။ ၸဝ်ႈမူဝ်ႁိူင်းႁဝ်းၵေႃႈၼႃႇ ပီႈၼွင်ႉ ဢၼ်မၼ်းၸဝ်ႈၼႆႉၵေႃႈ ၸူပ်းၼွင်ႉမိူင်းမႃးႁႂ်ႈၵေႃႈ ဢၼ်တီႈမႃးဢွၼ်ႁူဝ်တူဝ်ၼႃႈၼႆႉ ႁဝ်းၶႃႈၸူမ်းၸွမ်း ၶဝ်ၸဝ်ႈတႄႉတႄႉ ၼမ်ႉၵတ်ႉၼမ်ႉၶႅၼ်ႇ ၶဝ်ၸဝ်ႈတႄႉၼႃႇ ပီႈၼွင်ႉၶႃႈၼေႃႈ။ မႂ်ႇသုင်ၶႃႈၼေႃႈ မႂ်ႇသုင်ၵၼ်ၼႆၶႃႈၼေႃႈ ပီႈၼွင်ႉ။